ပူၼ်ႉတၢင်းၶီ ယိင်းတႆးပွင်ႇၶၢဝ်ႇ ၸႄႈငဝ်းသီ လၢႆးၵၢၼ်ႁႅင်းၸႂ်ယိင်း မႃးယဝ်ႉၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈပၼ်ႁႅင်း လၢႆးၵၢၼ်ႁႅင်းၸႂ်ယိင်းႁဝ်းၶႃႈ တင်းသဵင်ႈၶႃႈ။ ပီႈၼွင်ႉႁဝ်းၶႃႈ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ၵၼ်ယူႇၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ်တင်းၶႃႈႁဝ်း တိၼ်လႃးလႄႈ ပီႈယိင်းၵွၼ်ႇတႆး ၼႆၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈပီႈ။ မႂ်ႇသုင်ၶႃႈၼွင်ႉ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈလႆႈၽိတ်ႈမွၵ်ႇဢဝ် ပီႈယိင်းၵွၼ်ႇတႆး မႃးၼႂ်းလၢႆးၵၢၼ်ႁဝ်းၶႃႈသေ တေဢုပ်ႇဢူဝ်းၵဵဝ်ႇလူၺ်ႈလွင်ႈ ပၢႆးပိင်ႇၺႃႇ တွၼ်ႈတႃႇလုၵ်ႈဢွၼ်ႇႁႅင်းၵၢၼ်ယၢၼ်မိူင်း လႄႈ ငိုၼ်းထုၼ်း တွၼ်ႈတႃႇလုၵ်ႈဢွၼ်ႇႁႅင်းၵၢၼ် ၼႆၶႃႈဢေႃႈ။ ၵေႃႈ ဢွၼ်တၢင်းသုတ်း ႁႂ်ႈပီႈယိင်းၵွၼ်ႇတႆးႁဝ်း ၵပ်းသိုပ်ႇတူဝ်ပၼ်ဢိတ်းၼိုင်ႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၶႃႈၸိုဝ်ႈ ယိင်းၵွၼ်ႇတႆး ႁဵတ်းၵၢၼ်မႃးတီႈသိုဝ်ႇႁႅင်းၼုမ်ႇ တေႃႈလဵဝ်ၼႆႉၼႆၵေႃႈ ႁဵၼ်းဝႆႉတီႈၸၼ်ႉၸွမ်ၵဵင်းမႆႇ ၽၢႆႇပၢႆးသၢႆတူင်ႇဝူင်းၵူၼ်း ၼႆၶႃႈဢေႃႈ။ ဢေႃႈၶႃႈ ၵေႃႈ ဢိင်ၼိူဝ်ပီႈယိင်းၵွၼ်ႇတႆးႁဝ်းၶႃႈ ႁဵတ်းၵၢၼ်ဝႆႉယူႇတီႈသိုဝ်ႇႁႅင်းၼုမ်ႇသေၼႆ ၸွႆႈထႅမ်ဝႆႉပၼ် ပၢႆးပိင်ႇၺႃႇ တွၼ်ႈတႃႇလုၵ်ႈဢွၼ်ႇႁႅင်းၵၢၼ်ယၢၼ်မိူင်း ၼႆသေလႄႈ ႁဝ်းၶႃႈတေၶႂ်ႈထၢမ်ၵဵဝ်ႇလူၺ်ႈလွင်ႈ ငဝ်းလၢႆးႁႅင်းၵၢၼ် ငဝ်းလၢႆးပၢႆးပိင်ႇၺႃႇ တွၼ်ႈတႃႇလုၵ်ႈဢွၼ်ႇႁႅင်းၵၢၼ်ယၢၼ်မိူင်း တေႃႈလဵဝ်ၼႆႉ မီးဝႆႉၸိူင်ႉႁိုဝ် ပဵၼ်ဝႆႉၸိူင်ႉႁိုဝ်ၽွင်ႈ ၼႆၶႃႈဢေႃႈ။ ဢေႃႈၶႃႈ တေႃႈလဵဝ်ၼႆႉတႄႉ ယွၼ်ႉပိူဝ်ႈဝႃႈ ၽၢႆႇပၢႆးယူႇလီၼႆႉၶႃႈၼေႃႈ မိူၼ်ၼင်ႇ ဢၼ်တၢင်းပဵၼ်ၶူဝ်ႇဝိတ်ႉၼႆႉၵေႃႈ မၼ်းယွမ်းလူင်းယဝ်ႉလႄႈၼႆလႄႈ ယဝ်ႉၵေႃႈ ဢိင်လိူဝ်တီႈ ဢၼ်လူင်ပွင်ၸိုင်ႈၶဝ်ၵေႃႈ မႃးပိုတ်ႇႁူင်းႁဵၼ်းၶိုၼ်းယဝ်ႉၼႆ လုၵ်ႈဢွၼ်ႇတႄႉၵေႃႈ ၵမ်ႈၼမ်တႄႉၵေႃႈ ၵႂႃႇႁူင်းႁဵၼ်းလႆႈၶိုၼ်းယဝ်ႉ မိူၼ်မိူဝ်ႈၵူႈပွၵ်ႈယဝ်ႉၼၼ်ႉၶႃႈၼႃႇၼေႃႈ။ ဢၼ်ၵူၺ်းၵႃႈဝႃႈ လုၵ်ႈဢွၼ်ႇဢၼ်တီႈတၢင်းတိုၵ်ႉ ၶဝ်ႈမႃးၼႂ်းမိူင်းထႆးမႂ်ႇမႂ်ႇၼၼ်ႉၼႆတႄႉၵေႃႈ မၢင်ၽွင်ႈတေၸၢင်ႈပႆႇၸၢင်ႈၵႂႃႇၵေႃႈပဵၼ်လႆႈ ယွၼ်ႉပိူဝ်ႈဝႃႈ မၼ်းၶဝ်ႈမႃးၼႂ်းတူၵ်းလိုၼ်းယဝ်ႉၵေႃႈပဵၼ်လႆႈၼၼ်ႉၶႃႈၼေႃႈ။ မၢင်ၵေႃႉဢၼ်တီႈၶဝ်ႈမႃးထႃႈဢွၼ်တၢင်းၼႆၵေႃႈ တေၸၢင်ႈၶိုၼ်ႈယူႇ ၵူၺ်းၵႃႈဝႃႈ ပေႃးၶဝ်ႈမႃးလိုၼ်းလင်ၼႆၵေႃႈ တေတူၵ်းလိုၼ်း တွၼ်ႈတႃႇၼႂ်းပီၼႆႉ ဢၼ်မၢင်ၽွင်ႈတေၸၢင်ႈၶိုၼ်ႈလႆႈၼႂ်းပီၼႃႈ ဢမ်ႇၼၼ်ၼႆၵေႃႈ ဢၼ်တေၸၢင်ႈႁဵၼ်းလႆႈ ဢၼ်တီႈပိူၼ်ႈၵႂႃႇပိုတ်ႇဝႆႉပၼ်ၼၼ်ႉၼႃႇၼေႃႈ မိူၼ်ၼင်ႇဝႃႈ တၢင်းၼႂ်း တီႈပိူၼ်ႈႁဵတ်းၵၢၼ်ႁႃႉၼႆ မိူၼ်ၼင်ႇသၢႆႉၵေႃႇသၢင်ႈၸိူဝ်းၼႆႉႁႃႉၼႆ ၼၼ်ႉၶဝ်ၵေႃႈတေၸၢင်ႈၶဝ်ႈႁဵၼ်းၸွမ်းလႆႈၸွမ်းၸိူဝ်းၼၼ်ႉၼႆၶႃႈၼေႃႈ။ ဢေႃႈ တေပဵၼ်ၸိူင်ႉၼႆၶႃႈ။ ဢေႃႈၶႃႈ ၵေႃႈယူႇတီႈၸုမ်းပီႈၶဝ် သိုဝ်ႇႁႅင်းၼုမ်ႇၼၼ်ႉၶႃႈၼေႃႈ ၵေႃႈလႆႈၸွႆႈထႅမ်ပၼ် ၽၢႆႇၵၢၼ်ႁဵၼ်း လုၵ်ႈဢွၼ်ႇႁႅင်းၵၢၼ်ယၢၼ်မိူင်းၼႆႉၼႆ ၸိူင်ႉႁိုဝ်ၽွင်ႈၼၼ်ႉၶႃႈ။ ဢေႃႈၶႃႈ ဢၼ်တီႈၸုမ်းသိုဝ်ႇႁႅင်းၼုမ်ႇႁဝ်း ၸွႆႈထႅမ်ပၼ်ၼႆႉတႄႉၵေႃႈ ၼိုင်ႈၵေႃႈ တေဢွၼ်တၢင်းသုတ်း တေပဵၼ်ၵၢၼ်သွၼ်ၼၼ်ႉၶႃႈၼေႃႈ။ ၵၢၼ်ႁဵၼ်းၵၢၼ်သွၼ် ၵၢၼ်ႁဵၼ်းၵၢၼ်သွၼ်ၼႆႉ ႁဝ်းၵေႃႈတေၵႂႃႇသွၼ်ပၼ်ၼႂ်းၶႅမ်ႉၵေႃႇသၢင်ႈၼၼ်ႉၶႃႈၼေႃႈ။ ၵႂႃႇသွၼ်ပၼ် တီႈပူၼ်ႉမႃးၼႆႉ တေသွၼ်လိၵ်ႈတႆး ဢင်းၵိတ်ႉ ယဝ်ႉၵေႃႈ ပၢႆးၼပ်ႉၼႆၶႃႈၼေႃႈ။ တေႃႈလဵဝ်ၼႆႉၵေႃႈ ယင်းသွၼ်ယူႇၼၼ်ႉၶႃႈၼေႃႈ။ ၵေႃႈသွၼ်လူင်းသွၼ်ဝႆႉ မိူၼ်ၵူႈပွၵ်ႈၶိုၼ်းၼၼ်ႉၼၼ်ႉၶႃႈၼေႃႈ။ ၵူႈၶမ်ႈ ဢၼ်မၢႆထိုင်ဝႃႈ ၵူႈတီႈ တီႈႁဝ်းၵႂႃႇသွၼ်ၼႆႉၵေႃႈ တေၼိုင်ႈတီႈၼႆႉ သွၼ်ပၼ်သၢမ်ၶမ်ႈၼႆၶႃႈၼေႃႈ။ ယဝ်ႉၵေႃႈသွၼ်ပၼ် ဢၼ်ၼၼ်ႉ ၼွၵ်ႈလိူဝ်ၼၼ်ႉၼႆၵေႃႈ ႁမ်ႉၶိုၼ်းၸွႆႈပၼ်တၢင်းမိူၼ်ငိုၼ်းတိုၼ်းၼၼ်ႉၶႃႈၼေႃႈ။ ငိုၼ်းတိုၼ်းဢၼ်တီႈႁဝ်းၸွႆႈပၼ်ၼၼ်ႉၵေႃႈမီးၼႆၶႃႈၼေႃႈ။ ဢၼ်ၼၼ်ႉၼႆၵေႃႈ တေပဵၼ် ဢၼ်ၼိုင်ႈၵေႃႈ တေလႆႈမႃးတီႈတၢင်းၼႂ်းငိုၼ်းတိုၼ်း ဢၼ်တီႈ ဢၼ်ၸဝ်ႈၵွင်တိုၼ်းၶဝ် တီႈပိူၼ်ႈၸွႆႈထႅမ်တၢင်းသိုဝ်ႇႁႅင်းၼုမ်ႇယူႇယဝ်ႉၼၼ်ႉၶႃႈၼေႃႈ။ ၸွႆႈထႅမ်လုၵ်ႈဢွၼ်ႇ တဵမ်ဢဝ် ဢၼ်တႄႇၸႃႉ ပေႃး 1 တေႃႇထိုင် ပေႃး 6 ၵေႃႈမီး ယဝ်ႉၵေႃႈ မေႃး 1 တေႃႇထိုင် ၶိုၼ်ႈတီႈပဵၼ် မေႃး 6 ၼၼ်ႉ ၸိူဝ်းၼႆႉၶႃႈ ၼၼ်ႉၵေႃႈမီးၼၼ်ႉၶႃႈၼေႃႈ။ ၸိူဝ်းၼၼ်ႉၼႆၵေႃႈ တေၸွႆႈထႅမ်ပၼ်ယူႇ။ ယဝ်ႉၵေႃႈ ၼွၵ်ႈလိူဝ်ၼၼ်ႉၼႆၵေႃႈ ၸွႆႈထႅမ်ပၼ် ဢၼ်တီႈပိူၼ်ႈႁွင်ႉဝႃႈ ငိုၼ်းတိုၼ်းတွၼ်ႈတႃႇလုၵ်ႈလၢၼ်ႁႅင်းၵၢၼ် ဢၼ်ၼၼ်ႉ ၸွႆႈထႅမ်ပၼ် မိူၼ်ၼင်ႇဝႃႈ ၵူၼ်းဢၼ်တီႈၶဝ်ႁဵၼ်းၽၢႆႇ ဢၼ်ၽၢႆႇႁႃၵိၼ်လဵင်ႉတွင်ႉၼၼ်ႉၶႃႈၼေႃႈ။ ဢေႃႈၶႃႈ ၸိူဝ်းၼၼ်ႉၵေႃႈ တေမီးၼႆၶႃႈ ဢၼ်တီႈပူၼ်ႉမႃးၼႆၶႃႈၼေႃႈ။ ၵေႃႈတေပဵၼ်ၶၢဝ်ႇလီထႅင်ႈဢၼ်ၼိုင်ႈ ၵေႃႈဝႃႈ ပေႃးၼႂ်းပီၼႃႈၼႆႉ ၵူၼ်းဢၼ်တီႈၶဝ်ႈႁဵၼ်း ဢမ်ႇၵႃးဝႃႈ တေပဵၼ်ၽၢႆႇပၢႆးသၢႆတူင်ႇဝူင်းၵူၼ်းၵူၺ်း ၽၢႆႇဢၼ်ၵူၼ်းတီႈႁဵၼ်း ပိူၼ်ႈႁွင်ႉဝႃႈ တၢင်းထႆးသၢႆသၢမ်မၼ်းၼၼ်ႉၶႃႈၼေႃႈ။ သၢႆသၢမ်မၼ်း ဢမ်ႇၼၼ်ၵေႃႈ ပိူၼ်ႈႁွင်ႉဝႃႈ ႁဵၼ်းပဵၼ် ဢၼ်ပဵၼ်ပူင်မၢၼ်ႇ ႁဵၼ်းယူႇယူႇၼၼ်ႉၶႃႈၼေႃႈ။ ႁဵၼ်း ဢၼ်မိူၼ်ၼင်ႇဝႃႈ တေႃႇထိုင် မေႃး 6 မီးၼၼ်ႉၶႃႈၼေႃႈ။ ၸိူင်ႉၼၼ်ၼႆၵေႃႈ ပိူၼ်ႈၵေႃႈတေမီးပႃးယူႇၼႆ ဢၢပ်ႈတေမီးပႃးၸိူင်ႉၼၼ်ၼႆၶႃႈဢေႃႈ။ ဢေႃႈ ဢေႃႈၶႃႈ တေၵေႃႈ တေပဵၼ်ၽႅၼ်ၵၢၼ်မိူဝ်းၼႃႈထႅင်ႈ။ ဢေႃႈၶႃႈ ဢၼ်ၼႆႉတေပဵၼ်ၸုမ်းတီႈၸုမ်းသိုဝ်ႇႁႅင်းၼုမ်ႇႁဵတ်းပၼ်ၼၼ်ႉၶႃႈၼေႃႈ။ ၼွၵ်ႈလိူဝ်ၼၼ်ႉၼႆၵေႃႈ တီႈၸုမ်းသိုဝ်ႇႁႅင်းၼုမ်ႇ တီႈၸၢင်ႈႁဵတ်းပၼ်ၼႆၵေႃႈ မၢင်ဢၼ်ၼႆၵေႃႈ ပေႃးဝႃႈမၼ်းမီးၼႂ်း ဢၼ်ၼႂ်းၵွင်တိုၼ်း တီႈသိုဝ်ႇႁႅင်းၼုမ်ႇ ဢမ်ႇၸၢင်ႈၸွႆႈလႆႈၼႆၵေႃႈ တေႁႃပၼ်ၵွင်တိုၼ်းတၢင်ႇတီႈ မိူၼ်ၼင်ႇဝႃႈ လႅင်ႇထူးၼၼ်ႉၶႃႈၼေႃႈ ဝႃႈပိူၼ်ႈ တီႈလႂ်ပိူၼ်ႈၸွႆႈယူႇၼႆၵေႃႈ တေၸွႆႈႁႃပၼ်ၸိူင်ႉၼၼ်ၼႆၶႃႈဢေႃႈ။ ဢေႃႈၶႃႈ ဢေႃႈၶႃႈ ၵေႃႈတေမီးလႅင်ႇထုၼ်းလၢႆလၢႆတီႈၶႃႈၼေႃႈ ဢေႃႈၶႃႈ တီႈသိုဝ်ႇႁႅင်းၼုမ်ႇႁဝ်း တေၼႄႉၼမ်းၵႂႃႇၼၼ်ႉၵေႃႈ တၢင်ႇလႆႈၵၼ်ၼႆၽွင်ႈၼႆၵေႃႈ တေမီးၼႆၶႃႈၼေႃႈ။ ၸဝ်ႈၶႃႈ။ ဢေႃႈၶႃႈ ဢိင်ၼိူဝ်ပီႈႁဝ်းၵႂႃႇသွၼ်ၼႆႉၼႆ ပီႈၶဝ်လူင်းၵႂႃႇသွၼ်တီႈလႂ်ၽွင်ႈ ယဝ်ႉၵေႃႈတေပဵၼ်ၽွင်းယၢမ်း ၶၢဝ်းယၢမ်းလႂ်ၽွင်ႈၼႃႇၶႃႈ။ ဢေႃႈၶႃႈ ဢၼ်မိူဝ်ႈၵူႈပွၵ်ႈတႄႉ ၵႂႃႇသွၼ်လၢႆတီႈယူႇၶႃႈၼေႃႈ။ တႄႇတေႃႈလဵဝ်ၼႆႉၵေႃႈ ဢိင်လိူဝ်တီႈဝၢင်းပွၵ်ႈတႄႉ တီႈၵူၼ်းဢၼ်တီႈငိုၼ်းတိုၼ်းလၢႆလၢႆတီႈႁဵတ်းၼၼ်ႉၶႃႈၼေႃႈ။ ႁဝ်းၵေႃႈတေသွၼ် ဢၼ်တီႈသွၼ်တေႃႈလဵဝ်ၼႆႉ တေပဵၼ်သၢမ်တီႈၶႃႈၼေႃႈ။ ဢေႃႈၶႃႈ သၢမ်တီႈၼၼ်ႉ တေပဵၼ်ႁူင်းၵၢၼ်ၼိုင်ႈၼႆႉ ပဵၼ်ပိူၼ်ႈသၼ်ၵမ်ႇၽႅင် ၵၢၼ်ၵၼုၵ်ႈၼိုင်ႈၼၼ်ႉၶႃႈၼေႃႈ။ ယဝ်ႉၵေႃႈ ၵၢၼ်ၵၼုၵ်ႈသွင်ၼႆႉ တေပဵၼ်ထႅဝ်ပိူၼ်ႈႁွင်ႉဝႃႈ လွႆသၵဵတ်ႇၼႆၶႃႈၼေႃႈ။ ဝတ်ႉထႅဝ်တီႈ လွႆသၵဵတ်ႇ ထႅဝ်တၢင်းၵၢတ်ႇလွႆသၵဵတ်ႇၼၼ်ႉၶႃႈၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈ ပဵၼ်ၵၢၼ်ၵၼူၵ်ႉ ဝိဝ်း 17 ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တၢင်းလွႆသၵဵတ်ႇမိူၼ်ၵၼ်ၼင်ႇၵဝ်ႇၶႃႈ။ ဢေႃႈၶႃႈ။ ဢေႃႈၶႃႈ။ ဢၼ်တီႈပိူၼ်ႈ ယွၼ်းၼွမ်းမိူဝ်ႈၵႆႈ တီႈပဵၼ်ၵၢၼ်ၵၼူၵ်ႉသွင်ၼႆႉ ပိူၼ်ႈႁွင်ႉဝႃႈ ယူႇၼႂ်းသၼ်ပူလိူၺ်းၼႆၶႃႈၼေႃႈ။ တေပဵၼ်သၢမ်တီႈၼႆႉၶႃႈ။ ဢေႃႈၶႃႈ။ ယဝ်ႉၵေႃႈ သွၼ်ၶၢဝ်းယၢမ်း ဢၼ် 7 မူင်း တေႃႇထိုင် 9 မူင်းၼၼ်ႉၶႃႈၼေႃႈ။ တေပဵၼ်ဢၼ်ၵမ်ႈၼမ် တီႈတေသွၼ်ၼၼ်ႉၶႃႈၼေႃႈ။ တီႈႁဝ်းမၵ်းမၼ်ႈတႄႉၵေႃႈ ပဵၼ် 6 မူင်း တေႃႇထိုင် 9 မူင်း။ ၵူၺ်းၵႃႈ မၢင်ပွၵ်ႈ ႁဝ်းၵေႃႈ တေၵႂႃႇ 6 မူင်းႁေၵေႃႈ လဵၼ်ႈၸွမ်း ႁဵတ်းပဵၼ်ၵၢၼ်တူင်ႉၼိုင်ၸွမ်းလုၵ်ႈဢွၼ်ႇႁေ သင်သင်ၸိူဝ်းၼၼ်ႉၶႃႈၼေႃႈ တေႃႇထိုင် 9 မူင်းၼႆၶႃႈ။ ဢေႃႈၶႃႈ။ ၵေႃႈတေပဵၼ် 1 ပၢတ်ႈၵေႃႈ 1 ပၢတ်ႈၼႆႉၵေႃႈ ၵႂႃႇသွၼ် 3 ဝၼ်း။ 3 ဝၼ်းၼႆၶႃႈၼေႃႈ။ 3 ဝၼ်း ၼိုင်ႈတေႃႇၼိုင်ႈတီႈၼၼ်ႉၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ။ ၵေႃႈ ဢိင်ၼိူဝ်လႅင်ႇထုၼ်း တွၼ်ႈတႃႇလုၵ်ႈဢွၼ်ႇ ႁႅင်းၵၢၼ်ယၢၼ်မိူင်းၶဝ်ၼၼ်ႉၶႃႈၼေႃႈ ၵေႃႈတေတၢင်ႇလႆႈၵႃႈလႂ်ၽွင်ႈၼႆၶႃႈ။ ဢေႃႈၶႃႈ ၼွၵ်ႈလိူဝ်သေတီႈ သိုဝ်ႇႁႅင်းၼုမ်ႇၼၼ်ႉၶႃႈၼေႃႈ ၵေႃႈတေမီးလႅင်ႇထုၼ်းလၢႆလၢႆတီႈ တီႈဢၼ်ႁဝ်းၶႃႈ ၼႄႉၼမ်းၵႂႃႇပၼ်ၼၼ်ႉၶႃႈၼေႃႈ။ ဢေႃႈၶႃႈ။ မိူၼ်ၼင်ႇတီႈၸုမ်းၵပ်းသၢၼ်လွင်ႈၼၢင်းယိင်းတႆး ၸုမ်း MAP Foundation ယဝ်ႉၵေႃႈ ထုၼ်းပၼ်ႇၺႃး ၼွၵ်ႈလိူဝ်ၼၼ်ႉၼႆႉၵေႃႈ တေမီးၸုမ်းတီႈသိုပ်ႇသၢၼ်လၢၼ်ႉၼႃး ၼၼ်ႉၵေႃႈ ႁဝ်းတေလၢတ်ႈဝႃႈ သိုပ်ႇသၢၼ်လၢႆးတႆးၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းတေမီး ၶွၼ်ႇၼႅၵ်ႉသျိၼ်ႇ မိူၼ်ဝႃႈ ၵၢၼ်ၵွင်ႉသၢၼ်ၵၼ်ၼၼ်ႉၶႃႈၼေႃႈ။ ႁဝ်းၵေႃႈတေ ပေႃးဝႃႈလုၵ်ႈဢွၼ်ႇႁဝ်းလူဝ်ႇ ဢၼ်တၢင်းလႂ်ၼႆ တီႈႁဝ်းတေဢမ်ႇၸၢင်ႈပၼ်ၼႆၵေႃႈ ႁဝ်းၵေႃႈ ၼၼ်ႉၵေႃႈ မၢင်ပွၵ်ႈၼႆၵေႃႈ မၼ်းတဵမ်ဢဝ်ၼၼ်ႉၶႃႈၼေႃႈ။ ႁဝ်းၵေႃႈတေလႆႈၸၢင်ႈသူင်ႇၵႂႃႇပၼ်ၽႂ်လႂ်လႆႈၼႆ တေၸၢင်ႈသူင်ႇပၼ်ၵွင်ႉသၢၼ်ၵၼ် ႁဝ်းၵေႃႈသူင်ႇၵႂႃႇပၼ်ၼႆၶႃႈဢေႃႈ။ ဢေႃႈၶႃႈ ၵေႃႈၸုမ်းပီႈၶဝ်လႆႈၸွႆႈထႅမ်ဝႆႉပၼ်ငိုၼ်းထုၼ်း တွၼ်ႈတႃႇလုၵ်ႈဢွၼ်ႇၼၼ်ႉၶႃႈၼေႃႈ။ ၵေႃႈၸုမ်းပီႈၶဝ်ၼႆႉ လႆႈၸွႆႈဝႆႉၸိူင်ႉႁိုဝ်သေၼႆ လႆႈမီးၶၵ်ႉတွၼ်ႈမၼ်းၸိူင်ႉႁိုဝ်ၽွင်ႈၼႆၶႃႈဢေႃႈ။ ဢေႃႈၶႃႈ ၵေႃႈတေမီးယူႇသွင်ၸိူဝ်းၼၼ်ႉၶႃႈၼေႃႈ ၼွင်ႉၼေႃႈ။ မိူၼ်ၼင်ႇ ပေႃးဝႃႈလုၵ်ႈဢွၼ်ႇၼၼ်ႉၶႃႈၼေႃႈ ၵူၼ်းလုၵ်ႈဢွၼ်ႇၼႆႉတႄႉ ၸိုင် ပီႈၶဝ်ၵေႃႈတေၸွႆႈ မိူၼ်ၼင်ႇ တင်ႈတႄႇ မိူၼ်ၼင်ႇ ပေႃး 1 တေႃႇထိုင် ပေႃး 6 ၼၼ်ႉၶႃႈၼေႃႈ။ ၵူၺ်းၵႃႈ ၸွႆႈၵမ်ႉၵႄႇ ႁမ်ႉၸွႆႈၸိူင်ႉႁိုဝ်ၼႆ ၸွႆႈဢၼ်တီႈႁဝ်းၶႃႈၵႂႃႇသွၼ်ၵူၺ်းၶႃႈၼေႃႈ။ မၼ်း ပေႃး 1 တေႃႇထိုင် ပေႃး 6 ယဝ်ႉၵေႃႈ တင်း မေႃး 1 တေႃႇထိုင် မေႃးပလၢႆၼႆႉၶႃႈၼေႃႈ။ ၸွႆႈဢၼ်တီႈႁူင်းႁဵၼ်း တီႈႁဝ်းၵႂႃႇသွၼ်ႁေ ယဝ်ႉၵေႃႈ တီႈႁဝ်းယၢမ်ႈၵႂႃႇသွၼ်မႃးၼၼ်ႉ မိူဝ်ႈတီႈတၢင်းပုင်ယႅင်း မိူၼ်ၼင်ႇတူဝ်ယၢင်ႇၼႆၶႃႈၼေႃႈ။ တေသွၼ်ၸွႆႈပၼ်ၸိူင်ႉၼႆၵူၺ်းၼႆၶႃႈၼေႃႈ။ ယဝ်ႉၵေႃႈ ၵူၺ်းၵႃႈ ထႃႈပဵၼ်ၵူၼ်းၼုမ်ႇၼႆတႄႉၸိုင် ဢမ်ႇဝႃႈၵူၼ်းၼုမ်ႇတီႈလႂ် လုၵ်ႈဢွၼ်ႇတီႈလႂ်ၼႆၵေႃႈ သႃမၢတ်ႈတီႈတေ ဢၼ်မီးတိုဝ်ႉတၢင်းၼႆၶႃႈၼေႃႈ၊ မီးတိုဝ်ႉတၢင်းတီႈတေတွပ်ႇၶဝ်ႈငိုၼ်းတိုၼ်းၼႆႉ ဢၼ်ၼႆႉလႆႈၼႆၶႃႈၼေႃႈ။ ယဝ်ႉၵေႃႈ ငိုၼ်း ပေႃးဝႃႈလုၵ်ႈဢွၼ်ႇတီႈတေ မီးၸိူဝ်းလႂ်တီႈတေ ဢၼ်တေၸၢင်ႈတွပ်ႇလႆႈၼႆၸိုင် လုၵ်ႈဢွၼ်ႇဢၼ်တီႈလႆႈၵရဵတ်ႉၼၼ်ႉၶႃႈၼေႃႈ၊ မိူၼ်ၼင်ႇဝႃႈ GPA ဢမၢတ်ႈၼၼ်ႉၶႃႈၼေႃႈ။ ဢၼ်ပေႃးဝႃႈႁဝ်းလႆႈမၢၵ်ႉ တေဢဝ် 2.75 တဵမ်လႆႈယွမ်း 2.75 ၼၼ်ႉၶႃႈၼေႃႈ၊ 2.75 ၶိုၼ်ႈၼႆၸိုင် ၵေႃႈတေမီးတိုဝ်ႉတၢင်းတီႈတေတွပ်ႇငိုၼ်းတိုၼ်းၼႆႉ ဢၼ်ၼႆႉလႆႈၼႆၶႃႈ။ ႁမ်ႉယဝ်ႉၵေႃႈ တေပဵၼ်လုၵ်ႈဢွၼ်ႇဢၼ်တီႈပူၼ်ႉမႃးၼၼ်ႉၶႃႈၼေႃႈ၊ လုၵ်ႈဢွၼ်ႇဢၼ်တီႈယဝ်ႉ မေႃး 3 ယဝ်ႉၵေႃႈ တေၶိုၼ်ႈၽၢႆႇပၢႆးႁႃၵိၼ်လဵင်ႉတွင်ႉၼႆၶႃႈၼေႃႈ၊ ယဝ်ႉၵေႃႈ ၽၢႆႇထႅၵ်ႉၼိၵ်ႉၼႆၶႃႈၼေႃႈ၊ ယဝ်ႉၵေႃႈ တီႈပူၼ်ႉမႃးလၢႆလၢႆပီၼၼ်ႉ တေပဵၼ်ၸႃႉၸိူဝ်းၼၼ်ႉၼႆၶႃႈ။ ၵူၺ်းၵႃႈ ၶၢဝ်ႇလီမီးထႅင်ႈၵေႃႈ မိူၼ်ၼင်ႇပီၼႃႈၼႆႉၵေႃႈ တေမီးတိုဝ်ႉတၢင်း မိူၼ်ၼင်ႇဝႃႈ ပေႃးၼွင်ႉၼွင်ႉၶဝ်ႁဵၼ်းယဝ်ႉ မေႃး 3 ယဝ်ႉ တေၶိုၼ်ႈ မေႃး 4 ၼႆၶႃႈၼေႃႈ၊ တေၶိုၼ်ႈ မေႃး 4 မေႃး 5 မေႃး 6 ၼႆၵေႃႈ တေမီးတိုဝ်ႉတၢင်းတီႈတေသွပ်ႇၶဝ်ႈလႆႈၼႆၶႃႈၼေႃႈ။ ယဝ်ႉၵေႃႈ GPA မၼ်းၼႆၵေႃႈ တေပဵၼ်မိူၼ်ၵဝ်ႇႁိုဝ် ဢၼ်မႃး ဢမ်ႇၼၼ်ၵေႃႈ တေၶိုၼ်ႈထႅင်ႈႁိုဝ်ၼႆလႄႈ မၼ်းယင်းယူႇတီႈၶၵ်ႉတွၼ်ႈယူႇၶႃႈၼႃႇ။ ၼင်ႇတေယူႇတီႈၶၵ်ႉတွၼ်ႈ တေပဵၼ် 2.75 မိူၼ်ၵဝ်ႇႁိုဝ် ဢမ်ႇၼၼ်ၵေႃႈ တေၼမ်လိူဝ်ၵဝ်ႇႁိုဝ် ဢၼ်ၼႆႉတႄႉၵေႃႈ ပႆႇၼႄႉၼွၼ်းၼၼ်ႉၶႃႈၼေႃႈ။ တေမီးလၢတ်ႈပၼ်ၶိုၼ်းထႅင်ႈၵမ်းၼိုင်ႈယူႇၼႆၶႃႈဢေႃႈ။ ဢေႃႈၶႃႈ ပေႃးဝႃႈၽၢႆႇႁႃၵိၼ်လဵင်ႉတွင်ႉၼႆၶႃႈၼေႃႈ တၢင်းတႆးႁဝ်းတေႁွင်ႉဝႃႈ ၽၢႆႇႁႃၵိၼ်လဵင်ႉတွင်ႉၼႆၶႃႈၼေႃႈ။ ယဝ်ႉၵေႃႈ တၢင်းမၢၼ်ႈၼႆႉ တေႁွင်ႉဝႃႈ အသက်မွေးဝမ်းကြောင်းပညာ ၼႆၶႃႈၼေႃႈ။ ယဝ်ႉၵေႃႈ ပေႃးတၢင်းထႆးၼႆႉ တေႁွင်ႉဝႃႈ สายอาชีวะ ၼႆၶႃႈဝႃႈၼေႃႈ။ ၵေႃႈတေ ၼႂ်းၼႆႉ တေမီးယူႇလၢႆလၢႆၸိူဝ်း တီႈႁဝ်းတေလႆႈႁဵၼ်းၼႆၶႃႈၼေႃႈ။ မိူၼ်ၼင်ႇ ဢၼ်ထီႉၼိုင်ႈ တေပဵၼ်ၽၢႆႇႁဵတ်းၵၢၼ်သၢႆမၢႆငိုၼ်းၼႆၶႃႈၼေႃႈ။ ယဝ်ႉၵေႃႈ ၽၢႆႇႁုင်ၶဝ်ႈႁုင်ၽၵ်း မိူၼ်ၼင်ႇဝႃႈ ပိူၼ်ႈႁွင်ႉဝႃႈပဵၼ် ၽၢႆႇႁုင်ၶဝ်ႈ ႁဝ်းတေႁဵၼ်းႁူႉလွၵ်းလၢႆးႁုင်ၶဝ်ႈၽၵ်း ၸဵမ်ၸိူဝ်းၼႆႉၼႆၶႃႈၼေႃႈ။ ယဝ်ႉၵေႃႈ ၼႂ်းၼၼ်ႉၵေႃႈ တေမီးလၢႆလၢႆၸိူဝ်းထႅင်ႈ မိူၼ်ၼင်ႇဝႃႈ ပေႃးႁဝ်းၶႂ်ႈၵႂႃႇႁဵတ်းၵၢၼ်ၼႂ်းလူင်းႁႅမ်းဢႃႈ ၸဵမ်ၸိူဝ်းၼႆႉၵေႃႈလႆႈၼၼ်ႉၶႃႈၼေႃႈ။ ၵၢၼ်လူင်းႁႅမ်းၼႆႉၵေႃႈမီး ၵၢၼ်ႁူင်းႁႅမ်းၼၼ်ႉၶႃႈၼေႃႈ တၢင်းတႆးႁဝ်းၶႃႈၼေႃႈ။ ယဝ်ႉၵေႃႈ ၼွၵ်ႈလိူဝ်ၼၼ်ႉၼႆႉၵေႃႈ တေမီးထႅင်ႈ ဢၼ်မိူၼ်ၼင်ႇ ပိူၼ်ႈႁွင်ႉဢွၵ်ႇပႅပ်ႇၼႆၶႃႈၼေႃႈ ပဵၼ်တီႇၸၢႆး ၸိူဝ်းၼႆႉၵေႃႈမီးၼႆၶႃႈၼေႃႈ။ ယဝ်ႉၵေႃႈ ၼွၵ်ႈလိူဝ်တီႈဢွၵ်ႇပႅပ်ႇတီႇၸၢႆးယဝ်ႉၵေႃႈ တေမီးမိူၼ်ၼင်ႇဝႃႈ ၵၢၼ်မႄးလူတ်ႉ ၸိူဝ်းၼႆႉ မၼ်းလႆႈၶဝ်ႈမႃးၼႂ်းထႅၵ်ႉၼိၵ်ႉၶႃႈၼေႃႈ။ ဢၼ်ၵၢၼ်ၼႂ်းမႄးလူတ်ႉမႄးၵႃး မႄးလူတ်ႉၶိူင်ႈ ၸဵမ်ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ ၵၢၼ်ၵေႃႇသၢင်ႈၼႆႉ ၸဵမ်ၸိူဝ်းၼႆႉ ၼႂ်းၵေႃႇသၢင်ႈၼႆႉၵေႃႈ တေဢွၵ်ႇပႅပ်ႇၼၼ်ႉၶႃႈၼေႃႈ။ ဢွၵ်ႇပႅပ်ႇႁိူၼ်း မႃးသင်သင်ၸိူဝ်းၼႆႉၵေႃႈ တေမီးလၢႆလၢႆၸိူဝ်း ၸဵမ်ၸိူဝ်းၼႆႉၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ၵေႃႈလုၵ်ႈဢွၼ်ႇၶႃႈၼေႃႈ လုၵ်ႈဢွၼ်ႇဢၼ်တီႈပီႈၶဝ်လႆႈၸွႆႈဝႆႉသေၼႆႉ တေမီးမွၵ်ႈလၢႆၵေႃႉႁေၼၼ်ႉၶႃႈၼေႃႈ။ ယဝ်ႉၵေႃႈ လုၵ်ႈဢွၼ်ႇဢၼ်ႁဵၼ်းယဝ်ႉ ၸူပ်းယဝ်ႉၼႆႉ ၶဝ်ႁဵတ်းၵၢၼ်တီႈလႂ်ၽွင်ႈၼႆၶႃႈ ပဵၼ်ဝႆႉၸိူင်ႉႁိုဝ်ၽွင်ႈၼႆၶႃႈ။ ဢေႃႈၶႃႈ ၵေႃႈဢၼ်တီႈပီႈၶဝ်လႆႈၸွႆႈၵႂႃႇၼၼ်ႉၶႃႈၼေႃႈ ၵမ်းတင်းမူတ်းမူတ်းၼႆႉၵေႃႈ တေမီးယူႇ 100 ပၢႆၼၼ်ႉၶႃႈၼေႃႈ။ ဢၼ်တီႈမိူၼ်ၼင်ႇ ၶႃႈ တီႈၶဝ်လႆႈမႃးသိုပ်ႇႁဵၼ်း မိူၼ်ၼင်ႇဝႃႈ တီႈမိူဝ်ႈၵႆႈတီႈႁဝ်းယၢမ်ႈလၢတ်ႈၵႂႃႇ ဢၼ်တၢင်းၼၼ်ႉ တီႈၶဝ်လႆႈမႃး တင်ႈတႄႇမိူၼ်ၵေႃႉလဵၵ်ႉၶိုၼ်ႈၵႂႃႇၼေႃႈ ပေႃးၶဝ်မႃးၶိုၼ်ႈ မေႃး 3 ၼၼ်ႉၵေႃႈ ၸၼ်ႉ 9 ၼႆၼေႃႈ တင်ႈပေႃးႁဝ်းမႃးတႅၵ်ႈၼိုင်ႈ တင်းမိူင်းႁဝ်းၼၼ်ႉၶႃႈၼႃႇ ၸၼ်ႉ 9 ၼႆႁေၵေႃႈ ၶဝ်သိုပ်ႇၶိုၼ်ႈတီႈပဵၼ်ဢၼ်သၢႆ ၽၢႆႇႁႃၵိၼ်လဵင်ႉတွင်ႉၼၼ်ႉၶႃႈၼေႃႈ ၽၢႆႇထႅၵ်ႉၼိၵ်ႉၵေႃႈဝႃႈၵၼ်ၼေႃႈ။ ပေႃးဝႃႈယဝ်ႉၵႂႃႇ ၵႃႈတီႈၼၼ်ႈယဝ်ႉၼႆၸိုင် ဢၼ်ၶဝ်ၵေႃႈ သိုပ်ႇႁဵတ်းၵၢၼ်တေႃႇၼႆၼႆၵေႃႈ တေ မၢင်ၵေႃႉၵေႃႈ တေႁဵၼ်းတေႃႇ ၼႆၵေႃႈ တေမီးယူႇ 100 ပၢႆယဝ်ႉၶႃႈၼႃႇ။ ၼႂ်း 100 ပၢႆၼႆႉ မၢင်ၵေႃႉၵေႃႈ သိုပ်ႇႁဵၼ်း ဢၼ်ၸၼ်ႉၸွမ်တေႃႇၼၼ်ႉၶႃႈၼေႃႈ၊ သိုပ်ႇႁဵၼ်းၸၼ်ႉၸွမ် မိူၼ်ၼင်ႇ ရၢတ်ႉၶျၽတ်ႉႁႃႉ ယဝ်ႉၵေႃႈ ဢၼ်တီႈႁိမ်း ဢၼ်မေႃးတိၼ်လွႆႁႃႉ ၸဵမ်ၸိူဝ်းၼၼ်ႉၶႃႈၼေႃႈ။ ယဝ်ႉၵေႃႈ ဢၼ်မၢင်ၵေႃႉၵေႃႈ ႁဵၼ်း ႁဵတ်းၵၢၼ်တေႃႇၼၼ်ႉၶႃႈၼေႃႈ၊ ၵေႃႈ ယွၼ်းၼွမ်းၶႃႈ ဢမ်ႇႁဵၼ်းတေႃႇ ၵေႃႈသိုပ်ႇႁဵတ်းၵၢၼ် မိူၼ်ၼင်ႇႁဵတ်းၵၢၼ်ၸွမ်း ဢၼ်တီႈၶဝ်လႆႈလဵပ်ႈႁဵၼ်းမႃး ၸိူဝ်းၼၼ်ႉၼႆၵေႃႈမီး။ မၢင်ၵေႃႉၵေႃႈ ႁဵတ်းၵၢၼ်ဢၼ်တီႈဢမ်ႇၵဵဝ်ႇၸွမ်းတီႈၵၢၼ်ႁဵၼ်း တီႈၶဝ်ႁဵၼ်းမႃးၵေႃႈမီးၼၼ်ႉၶႃႈၼေႃႈ၊ ၵေႃႈတေမီးၸိူင်ႉၼႆၶႃႈ။ ဢေႃႈၶႃႈ ပေႃးယဝ်ႉၼၼ်ႉၼႆ တွၼ်ႈတႃႇလုၵ်ႈဢွၼ်ႇ ဢၼ်တီႈဢမ်ႇမီးဝတ်းဝႆႉၼၼ်ႉၼႆ တွၼ်ႈတႃႇၶဝ်တေလႆႈၶဝ်ႈထိုင်ပၢႆးပိင်ႇၺႃႇၼၼ်ႉၼႆ တေလႆႈႁဵတ်းၸိူင်ႉႁိုဝ်ၼၼ်ႉၶႃႈၼေႃႈ။ ယဝ်ႉၵေႃႈ ယူႇတီႈၸုမ်းပီႈၶဝ်သေၼႆ ၸွႆႈထႅမ်ပၼ်ၸိူင်ႉႁိုဝ်ၽွင်ႈၼႆၶႃႈ။ ဢေႃႈၶႃႈ တွၼ်ႈတႃႇတီႈၼွင်ႉၼွင်ႉၶဝ် ဢၼ်တီႈဢမ်ႇမီးဝတ်းဝႆႉ ဢၼ်တီႈတင်းတိုၵ်ႉၶဝ်ႈမႃးမႂ်ႇ ၸဵမ်ၸိူဝ်းၼၼ်ႉၼၼ်ႉၶႃႈၼေႃႈ။ ၵေႃႈ တၢင်းပီႈၶဝ် ပေႃးဝႃႈတီႈတင်း ပေႃးၶဝ်ယူႇၼႂ်းၶႅမ်ႉၵေႃႇသၢင်ႈ ဢၼ်တီႈပီႈၶဝ်သွၼ်ယူႇၼၼ်ႉတႄႉၸိုင် ၶဝ်ၵေႃႈၵႂႃႇသွၼ်ယူႇၼၼ်ႉၶႃႈၼေႃႈ။ ၶဝ်ၵေႃႈတေမႃးလဵပ်ႈႁဵၼ်းၵႃႈတီႈၼၼ်ႈလႆႈထႅင်ႈလႆႈၼၼ်ႉၶႃႈၼေႃႈ။ ဢၼ်ၼွၵ်ႈလိူဝ်ၼၼ်ႉၼႆၵေႃႈ မၢင်ၵေႃႉၵေႃႈ ၵပ်းသိုပ်ႇပီႈၶဝ်မႃး၊ မၢင်ၵေႃႉမၼ်းတေမီးဝႃႈ ၶဝ်ယၢမ်ႈမိူဝ်း ၶဝ်မိူဝ်းမိူင်းႁဝ်းၼၼ်ႉၶႃႈၼေႃႈ၊ မိူဝ်းမိူင်းႁဝ်းယဝ်ႉၵေႃႈ မႃးၶိုၼ်း သမ်ႉၶႂ်ႈႁဵၼ်းၼၼ်ႉၶႃႈၼေႃႈ။ တေႁဵတ်းၸိူင်ႉႁိုဝ်ၼၼ်ႉၼႃႇၼေႃႈ၊ ဢၼ်ၶႂ်ႈႁဵၼ်းၶိုၼ်းၼေႃႈ ယၢမ်ႈပဵၼ်ဢၼ်လုၵ်ႈႁဵၼ်းၶူးဢေႃႈၼႆ မၢင်ၵေႃႉပီႈၵေႃႈ ပေႃးဢမ်ႇတွင်းၼွင်ႉၶဝ်ၵေႃႈမီးယူႇၼၼ်ႉၶႃႈၼေႃႈ။ ၶဝ်ၵေႃႈတေထၢမ်မႃးဝႃႈ တေႁဵတ်းၸိူင်ႉႁိုဝ်ၼႆ ဢၼ်တွင်းႁဝ်းၵႂႃႇႁဵၼ်းလႆႈၼႆၼၼ်ႉၶႃႈၼေႃႈ။ ဢၼ်ႁဝ်းၵေႃႈတေဝႃႈ ဢိူဝ်ႈ ၵႂႃႇႁဵၼ်းလႆႈယူႇၼၼ်ႉၶႃႈၼေႃႈ။ ၼွၵ်ႈလိူဝ်ၼၼ်ႉၼႆၵေႃႈ ႁဝ်းတေပၼ်ၶဝ် ဢၼ် ႁဝ်းတေႁႂ်ႈၶဝ်ႁဵၼ်းႁူႉၸွမ်းဢွၼ်ႇလၢႆး ၸဵမ်ၸိူဝ်းၼႆႉၵေႃႈ တေမီးၼၼ်ႉၶႃႈၼေႃႈ။ ဢွၼ်ႇလၢႆး တေႃႈလဵဝ်ၼႆႉၵေႃႈ ဢၼ်တီႈဢမ်ႇလႆႈသဵင်ႈငိုၼ်းၵေႃႈ မီးၼၼ်ႉၶႃႈၼေႃႈ။ ႁႂ်ႈၶဝ်လဵပ်ႈႁဵၼ်းၸိူင်ႉၼၼ် ယဝ်ႉၵေႃႈ တေပဵၼ်ၸိူင်ႉၼႆၶႃႈၼေႃႈ။ ဢၼ်ယဝ်ႉၵေႃႈ ပၼ်တိုဝ်ႉတၢင်းၶဝ် ဢၼ်မၢင်တီႈ ဢၼ်တီႈပိူၼ်ႈဢမ်ႇမီးဝႂ်ၵေႃႈ ပိူၼ်ႈႁပ်ႉယူႇၼႆၵေႃႈ ဢၼ်မိူၼ်ၼင်ႇ လွင်ႈၵၢၼ်ႁဵၼ်းတၢင်ႇတီႈၼၼ်ႉၶႃႈၼေႃႈ။ ႁဝ်းၵေႃႈတေသိုပ်ႇ မိူၼ်ၼင်ႇဝႃႈ သိုပ်ႇပၼ်ၼၼ်ႉၶႃႈၼေႃႈ။ ၵပ်းသိုပ်ႇပၼ်ဝႃႈ တွင်းၶဝ်တေၵႂႃႇႁဵၼ်းလႆႈ တွင်းပိူၼ်ႈ ပေႃးဢမ်ႇမီးဝႂ် တွင်းၵႂႃႇလႆႈၼႆ ၸဵမ်ၸိူဝ်းၼႆႉၼၼ်ႉၶႃႈၼေႃႈ။ ဢေႃႈၶႃႈ ပေႃးဝႃႈတီႈတၢင်းတီႈသီႇႁၢင်ႈၼုမ်ႇၼၼ်ႉတႄႉၵေႃႈ ဢမ်ႇမီးဝႂ်ၵေႃႈ ႁဝ်းၵေႃႈသွၼ်ပၼ်ယူႇယဝ်ႉၼႆၶႃႈဢေႃႈ။ ဢေႃႈၶႃႈ ၵေႃႈဢိင်ၼိူဝ်ငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း ဢမ်ႇၼိမ်ၼႆသေလႄႈ ၵေႃႈတေႁၼ်လုၵ်ႈဢွၼ်ႇၼုမ်ႇၵမ်ႈၼမ်ၶႃႈၼေႃႈ လႆႈၶဝ်ႈမႃးႁဵၼ်းၼႂ်းမိူင်းထႆးသေလႄႈ ၵေႃႈတွၼ်ႈတႃႇၶဝ်တေလႆႈငိုၼ်းထုၼ်းၼၼ်ႉလႄႈ တေလႆႈႁၢင်ႈႁႅၼ်းၸိူင်ႉႁိုဝ် ဢမ်ႇၼၼ်ၵေႃႈ မီးလႅင်ႇထုၼ်းၵႃႈလႂ်ၽွင်ႈၼႆၶႃႈပီႈ။ ဢေႃႈၶႃႈ ၵေႃႈတေမီးလႅင်ႇထုၼ်းလၢႆလၢႆတီႈယူႇၼၼ်ႉၶႃႈၼေႃႈ တီႈပိူၼ်ႈ ၸုမ်းလၢႆလၢႆၸုမ်း တီႈပိူၼ်ႈပၼ်ငိုၼ်းတိုၼ်းၼၼ်ႉၶႃႈၼေႃႈ။ မိူၼ်ၼင်ႇ ဢၼ်ၸုမ်းမူးလၼိထိၵိူဝ်းၾၼ်တဵၵ်ႉ ဢၼ်တီႈႁွင်ႉဝႃႈ Child Dreams Foundation ၼၼ်ႉၶႃႈၼေႃႈ။ ယဝ်ႉၵေႃႈ ၼွၵ်ႈလိူဝ်ၼၼ်ႉၼႆၵေႃႈ တေမီးထႅင်ႈ ဢၼ် Prospect Burma ဝႃႈၸိူင်ႉၼႆၼၼ်ႉၶႃႈၼေႃႈ။ ၼွၵ်ႈလိူဝ်ၼၼ်ႉၵေႃႈ မၼ်းၵေႃႈတေမီးထုၼ်း မိူၼ်ၼင်ႇထုၼ်းပၺ်ႇၺႃႇၵေႃႈ ၸွႆႈပႃးလုၵ်ႈဢွၼ်ႇ ၸွႆႈပႃးၵူၼ်းၼုမ်ႇယူႇၼၼ်ႉၶႃႈၼေႃႈ။ ၵေႃႈႁဝ်းၵေႃႈတေသိုပ်ႇၵႂႃႇလႆႈမိူၼ်ၵၼ်ၼႆၶႃႈၼေႃႈ။ ဢၼ်တီႈပီႈႁူႉၼႆႉၵေႃႈ မီးယူႇသၢမ်ဢၼ်ၸိူဝ်းၼႆႉၼၼ်ႉၶႃႈၼေႃႈ။ ယဝ်ႉၵေႃႈ ဢေႃႈ မီးထႅင်ႈဢၼ်ၼိုင်ႈ ဢၼ် Blanket Foundation ၼႆၶႃႈၼေႃႈ။ ၵေႃႈၸိူဝ်းၼႆႉၵေႃႈ တေၸွႆႈပၼ်ငိုၼ်းတိုၼ်းလႆႈၼၼ်ႉၶႃႈၼေႃႈ။ ပေႃးၼွင်ႉၼွင်ႉၶဝ် ဢၼ်ယဝ်ႉတၢင်းမိူင်းႁဝ်းမႃး ဢၼ်ၼႂ်းပီ 2 ဢမ်ႇၼၼ်ၼႆၵေႃႈ ပေႃးဝႃႈၶဝ်သွပ်ႇ GED ႁႃႉ ၸိူဝ်းၼၼ်ႉၼၼ်ႉၶႃႈၼေႃႈ။ ၵမ်ႈၼမ်တေႃႈလဵဝ်ၼႆႉ ပေႃးႁဝ်းမႃးႁဵၼ်းၼႂ်းၸိုင်ႈထႆး ဢမ်ႇၼၼ်ၵေႃႈ သေတၢင်ႇတီႈ ၸိူဝ်းၼၼ်ႉၼႆၵေႃႈ မၼ်းၵေႃႈတေလႆႈယဝ်ႉၼႂ်းပဵၼ် 12 တၢၼ်းၶႃႈၼေႃႈ။ ဢေႃႈၶႃႈ ဢမ်ႇၼၼ်ၵေႃႈ ပေႃးႁဝ်းယဝ်ႉပီ 2 တၢင်းမိူင်းႁဝ်းၼႆၵေႃႈ ႁဝ်းၵေႃႈတေငၢႆႈ တွၼ်ႈတႃႇႁဝ်းတေမႃးတၢင်ႇငိုၼ်းထုၼ်းၼၼ်ႉၶႃႈၼေႃႈ။ ၵူၺ်းဝႃႈ ဢၼ်တွၼ်ႈတႃႇတေႁဝ်းတေတၢင်ႇငိုၼ်းတိုၼ်း ၼၼ်ႉၵေႃႈ ငိုၼ်းထုၼ်းၼႆႉၼႆၸိုင် ႁဝ်းမၼ်းၵေႃႈတေမီး ပိူၼ်ႈတေဢွၵ်ႇၾွမ်းမၼ်းမႃးၼၼ်ႉၶႃႈၼေႃႈ၊ ပႅပ်ႇၾွမ်းမၼ်းမႃးပၼ်ၼၼ်ႉၶႃႈၼေႃႈ။ ပေႃးဝႃႈၵမ်ႈၼမ်ၼႆၵေႃႈ တေဢွၵ်ႇလိူၼ် ဢၼ်ဢွၵ်ႇထူဝ်ႇပႃႇ ၸိူဝ်းၼၼ်ႉၶႃႈၼေႃႈ၊ လိူၼ်ထူၼ်ႈ 10 ၼၼ်ႉၶႃႈၼေႃႈ။ ၵေႃႈတေငိုၼ်းတိုၼ်းတေဢွၵ်ႇမႃးၶၢဝ်းယၢမ်းၼၼ်ႉၼႆၵေႃႈ ႁဝ်းၵေႃႈတေလႆႈတႅမ်ႈ ၼၼ်ႉၼႃႇၼေႃႈ၊ တေလႆႈတႅမ်ႈသွပ်ႇ ပိူဝ်ႈတႃႇတေလႆႈငိုၼ်းတိုၼ်း မၼ်းၵေႃႈတေမီးလၢႆလၢႆၸိူဝ်းဝႃႈ တႅမ်ႈဢၼ်ပိုၼ်းၵႅပ်ႈတူဝ်ႁဝ်းႁေ ယွၼ်ႉသင်ႁဝ်းၶႂ်ႈႁဵၼ်း ဢၼ်သပ်ႉၸႅတ်ႉ မေႇၸႃႇ ဢၼ်ၼႆႉ ႁဵတ်းႁႂ်ႈႁဝ်းၶႂ်ႈႁဵၼ်းၼႆႉ ႁဵတ်းႁႂ်ႈႁဝ်းလႆႈ ႁဝ်းလူဝ်ႇငိုၼ်းတိုၼ်း တဵမ်ၸိူဝ်းၼႆႉ ယဝ်ႉၵေႃႈ မၼ်းၵေႃႈတေမီး ဢၼ်မိူၼ်ၼင်ႇဝႃႈ ပိူၼ်ႈႁွင်ႉဝႃႈ ဝႂ်လိၵ်ႈႁပ်ႉႁွင်းၼႆ ၸိူဝ်းၼႆႉၶႃႈၼေႃႈ။ ပေႃးဝႃႈ ၼွင်ႉၼွင်ႉၶဝ် ဢၼ်တီႈႁဵတ်းၵၢၼ်ၼႂ်းတူင်ႇဝူင်းၵူၼ်းယူႇၼႆႉ မၼ်းၵေႃႈတေမီးတိုဝ်ႉတၢင်းလီဢၼ်ၼိုင်ႈၼၼ်ႉၶႃႈၼေႃႈ။ မိူၼ်ၼင်ႇဝႃႈ ႁဵတ်းၵၢၼ်တူင်ႇဝူင်းၵူၼ်းၼႆႉ မၼ်းၵေႃႈပဵၼ် ႁဝ်းတေလႆႈဝႂ်ႁပ်ႉႁွင်းႁဝ်းၼၼ်ႉၶႃႈၼေႃႈ၊ ပိူၼ်ႈၵေႃႈတေၸွႆႈပၼ်ႁဝ်းၼၼ်ႉၶႃႈၼေႃႈ။ ယဝ်ႉၵေႃႈ ဢၼ်ႁဝ်းၵေႃႈတေၸၢင်ႈ မၼ်းတေမီးတိုဝ်ႉတၢင်းလီလိူဝ် ဢၼ်ၵူၼ်းဢၼ်တေဢမ်ႇလႆႈႁဵတ်းၵၢၼ်တူင်ႇဝူင်းၵူၼ်းၼၼ်ႉၶႃႈၼေႃႈ။ ၵွပ်ႈၼၼ် မၼ်းႁဝ်းတေလႆႈဝႂ်ႁပ်ႉႁွင်းၼၼ်ႉၶႃႈၼေႃႈ။ ၵွပ်ႈၼၼ် ႁဝ်းလူဝ်ႇလႆႈႁႃတၢင်ႇၸဵမ်ၸိူဝ်းၼႆႉၼႆၶႃႈ။ ဢေႃႈၶႃႈ ၵေႃႈပဵၼ်လႅင်ႇတိုၼ်းလၢႆတီႈ ၵေႃႈတေပဵၼ် full scholarship ၼၼ်ႉၶႃႈၼေႃႈ။ ဢေႃႈၶႃႈ မိူၼ်ၼင်ႇ full scholarship ၼႆႉ မၼ်းတေပဵၼ် ဢၼ်တီႈပီႈႁူႉလႆႈၵေႃႈ တေပဵၼ် မူႇလၼိထိ ၵိူဝ်ႇၾၼ်ႇတိၵ်ႉ ဢမ်ႇၼၼ်ၵေႃႈ Child Dreams Foundation ၼႆၶႃႈၼေႃႈ။ ပေႃးဝႃႈ ဢၼ်တီႈၸိူဝ်းၼၼ်ႉၼႆတႄႉၵေႃႈ ၶဝ်တေဢမ်ႇပၼ်တဵမ်ၶႃႈ။ မိူၼ်ၼင်ႇတီႈပဵၼ် Blanket Foundation ၵေႃႈ ဢမ်ႇပၼ်တဵမ်ၶႃႈၼႃႇ။ ယဝ်ႉၵေႃႈ Prospect Burma ၼႆတႄႉၵေႃႈ တေပၼ်တဵမ်ယူႇၶႃႈ။ ဢၼ်တီႈၵူၺ်းၵႃႈဝႃႈ မၼ်းတေပၼ်ပီတေႃႇပီ ႁဵတ်းၼႆဢေႃႈ။ ၵူၺ်းၵႃႈ ဢၼ်တီႈပဵၼ် ဢၼ်တီႈ Child Dream Foundation ၼၼ်ႉတႄႉ တေပၼ်တင်း 4 ပီၼႆၶႃႈဢေႃႈ။ တေပဵၼ်ၸိူင်ႉၼႆၶႃႈ။ ယဝ်ႉၵေႃႈ မိူၼ်ၼင်ႇ ထုၼ်းပၺ်ႇၺႃႇၼႆႉၵေႃႈ တေပဵၼ်ပၼ်သုၼ်ႇၼိုင်ႈၼၼ်ႉၶႃႈၼေႃႈ၊ တေပၼ်ဢမ်ႇပေႃးၼမ်ၵေႃႈၶႃႈ။ ၵူၺ်းၵႃႈဝႃႈ ပေႃးဝႃႈႁဝ်း ဢၼ်ဢမ်ႇပေႃးၼမ်ၼႆသေတႃႉ တွၼ်ႈတႃႇၵူၼ်းတီႈမီးၼႆႉ မၼ်းၵေႃႈၼမ်မိူၼ်ၵၼ်ၵႂႃႇၼၼ်ႉၶႃႈၼႃႇၼေႃႈ။ ႁဝ်းၵေႃႈ မၼ်းၵေႃႈၸွႆႈၵႂႃႇဢိတ်းၼိုင်ႈၼၼ်ႉၶႃႈၼေႃႈ။ ၼိုင်ႈထိူမ်တေႃႇၵႃႈႁိုဝ်ၼႆၵေႃႈ မိူၼ်ၼင်ႇတီႈပူၼ်ႉမႃး ဢၼ်တီႈတႆးၵေႃႉၶႃႈယၢမ်ႈလႆႈၼႆၵေႃႈ မၼ်းၵေႃႈတေလႆႈယူႇ ၼိုင်ႈထိူမ်တေႃႇ 10,000 ၼၼ်ႉၶႃႈၼေႃႈ။ မၼ်းၵေႃႈပွင်ႇဝႃႈ မၼ်းၵေႃႈၸွႆႈၵႂႃႇဢေႃႈ မိူၼ်ၵၼ်ၼၼ်ႉၶႃႈၼႃႇၼေႃႈ။ ပဵၼ်ၸိူင်ႉၼႆၶႃႈ။ ၵူၺ်းၵႃႈ ၼွၵ်ႈလိူဝ်ၸိူဝ်းၼၼ်ႉၼႆၵေႃႈ တီႈ Blanket Foundation ၵေႃႈ တေၸွႆႈၵမ်ႈၽွင်ႈ ၵႃႈၸွႆႈၵႃႈထိူမ်ၼၼ်ႉၶႃႈၼေႃႈ။ ယဝ်ႉၵေႃႈ တီႈမိူဝ်ႈၵႆႈ ဢၼ် Prospect Burma ၼႆႉၵေႃႈ တေၸွႆႈတင်းမူတ်းမူတ်း တင်းၵႃႈၵိၼ်ၵႃႈယူႇ ၵူၺ်းၵႃႈ ပီတေႃႇပီ ၼႆၶႃႈ။ ဢေႃႈၶႃႈ ၵေႃႈ ၵမ်ႈၼမ်ၵေႃႈ တေၶဝ်ႈမႃးႁဵၼ်း တီႈ CMU ၶဝ် ၸွမ်းၸိူင်ႉၼႆၶႃႈၼေႃႈ။ ၵမ်ႈၼမ်ၵေႃႈ တေႁၼ်တူဝ်ဢွၼ်ႇ ၵမ်ႈၼမ်ၼႆႉ ၶႂ်ႈလႆႈငိုၼ်းတိုၼ်း ဢမ်ႇၼၼ်ၵေႃႈ ႁႃလႅင်ႇတိုၼ်း တွၼ်ႈတႃႇၶဝ်တေႁဵၼ်းတေႃႇတၢင်းၼႃႈၼၼ်ႉၶႃႈ။ ဢေႃႈၶႃႈ ယဝ်ႉၵေႃႈ တေလႆႈႁၢင်ႈႁႅၼ်းတူၺ်းဝႃႈ ပေႃးႁဝ်းတူၺ်းၼၼ်ႉၶႃႈၼေႃႈ လွၵ်းလၢႆးတီႈႁဝ်းတေလႆႈငိုၼ်းတိုၼ်းၼႆႉ ႁဝ်းတေလႆႈ မိူၼ်ၼင်ႇဝႃႈ ဢၼ်တီႈပဵၼ်ဝႃႈ Child Dream Foundation ၼႆႉ ပိူၼ်ႈတေပၼ် ပဵၼ်ၸၼ်ႉၸွမ်ၵႃႈလႂ်ၽွင်ႈၼႆ ႁဝ်းတေလႆႈဢၢၼ်ႇၶေႃႈမုၼ်းၸိူင်ႉၼႆၶႃႈၼေႃႈ။ ပေႃးဝႃႈၼွင်ႉၼွင်ႉၶဝ်တေမႃးႁဵၼ်းၼႆ ပေႃးဝႃႈလူဝ်ႇလႆႈၶတ်းၸႂ်ၽၢႆႇဢင်းၵိတ်ႉၼၼ်ႉၶႃႈၼေႃႈ။ ပေႃးၵူႈဢၼ်မၼ်းတေပဵၼ်ၽၢႆႇဢင်းၵိတ်ႉၼၼ်ႉၶႃႈၼေႃႈ တီႈပိူၼ်ႈပၼ်ၼႆၶႃႈၼႃႇ ဢၼ်တီႈပီႈလဵပ်ႈႁဵၼ်းမႃးၼႆၶႃႈၼေႃႈ။ ၵူၺ်းၵႃႈ တီႈမိူၼ်ၼင်ႇဝႃႈ တီႈ Child Dream Foundation ၶဝ်ၵေႃႈပၼ်ပႃးၽၢႆႇထႆးယူႇၶႃႈၼႃႇ။ တၢင်ႇဢၼ်ၼႆႉတႄႉၵေႃႈ ဢၼ်ၶဝ်ၵေႃႈတေပၼ်ၽၢႆႇဢင်းၵိတ်ႉႁႃႉၼႆၵေႃႈတေမီး မိူၼ်ထုၼ်းပၺ်ႇၺႃႇၼႆၵေႃႈ တေပဵၼ်ပၼ်ၽၢႆႇထႆးၵေႃႈတေပၼ်ယူႇၼၼ်ႉၶႃႈၼေႃႈ။ ၸိူဝ်းၼၼ်ႉတႄႉၵေႃႈ တေပဵၼ်ၽၢႆႇဢင်းၵိတ်ႉ ၽၢႆႇဢိၼ်ႇတိူဝ်ႇၼၼ်ႉၶႃႈၼေႃႈ။ ၵွပ်ႈၼၼ်လႄႈ ႁဝ်းတေလႆႈၵမ်ႈၼမ် ဢၼ်လီတီႈသုတ်းတႄႉ ႁဝ်းလႆႈၶတ်းၸႂ်ၽႃႇသႃႇဢင်းၵိတ်ႉ ယဝ်ႉၵေႃႈ ၼွင်ႉၶဝ်တေလႆႈၶတ်းၸႂ် လူဝ်ႇလႆႈမေႃၸႂ်ႉၶွမ်း ၸဵမ်ၸိူဝ်းၼႆႉၶႃႈၼေႃႈ။ ဢၼ်ႁဝ်းလႆႈ ၵွၼ်ႇႁဝ်းတေႁႃငိုၼ်းတိုၼ်းၼၼ်ႉၼႃႇ ႁဝ်းတေလႆႈလဵပ်ႈႁဵၼ်းတူၺ်းဝႃႈ ပိူၼ်ႈပၼ်မႁႃလႆး ပိူၼ်ႈပၼ်မိူၼ်ၼင်ႇၸၼ်ႉၸွမ်ၵႃႈလႂ်ၽွင်ႈ။ ပေႃးဝႃႈတီႈၼႂ်းၵဵင်းမႆႇၼႆႉ ပိူၼ်ႈပၼ်ၸၼ်ႉၸွမ်ဢၼ်လႂ် ၸၼ်ႉၸွမ်ၵဵင်းမႆႇ ရၢတ်ႉၶျၽၢတ်ႉႁႃႉ ၸဵမ်ၸိူဝ်းၼႆႉ တွင်ႈပိူၼ်ႈပၼ် တွင်ႈယူႇၼႂ်းတရၢင်း တွင်ႈယူႇၼႂ်းသၢႆမၢႆ ဢၼ်တီႈပိူၼ်ႈပၼ်ၼၼ်ႉၶႃႈၼေႃႈ။ ယဝ်ႉၵေႃႈ ပိူၼ်ႈတေပၼ် ပေႃးၵုင်းထဵပ်ႈ ပိူၼ်ႈၸၼ်ႉၸွမ်ဢီႈသင်ၽွင်ႈ မိူၼ်ၼင်ႇရၢင်းသိတ်ႉ ဢၼ်တီႈပီႈႁူႉၼေႃႈ ရၢင်းသိတ်ႉၵေႃႈပိူၼ်ႈပၼ် ယဝ်ႉၵေႃႈ ၵုင်းထဵပ်ႈၵေႃႈပိူၼ်ႈပၼ် ၸိူဝ်းၼႆႉၶႃႈၼေႃႈ။ မႄႈၾႃႉလူင်ၵေႃႈပိူၼ်ႈပၼ်ၼႆၶႃႈၼေႃႈ။ တီႈပီႈႁူႉ တေပဵၼ်ဢၼ် Child Dream Foundation ၼႆၶႃႈၼႃႇ ၵေႃႈတေပဵၼ်လၢႆလၢႆတီႈယူႇၼႆၶႃႈၼေႃႈ။ ၵွပ်ႈၼၼ် ႁႂ်ႈႁဝ်းလဵပ်ႈႁဵၼ်းဝႃႈ ပိူၼ်ႈပၼ်ဢၼ်လႂ် တီႈလႂ်ထႅင်ႈၼႆ။ ပေႃးၵႄႈမႄႈ ပေႃးႁဝ်းဢမ်ႇလဵပ်ႈႁဵၼ်း ႁဝ်းၵေႃႈတၢင်ႇၵႂႃႇ ပေႃးမၼ်းဢမ်ႇပၼ်ၼႂ်းၸၼ်ႉၸွမ်ဢၼ်တီႈႁဝ်းၶႂ်ႈႁဵၼ်းၼႆၵေႃႈ မၼ်းၵေႃႈသဵင်ႈၶၢဝ်းယၢမ်းၼၼ်ႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၵေႃႈတေမီးလႅင်ႇတိုၼ်းၵေႃႈ တေလၢၵ်ႇလၢႆးၵၼ်ၵႂႃႇၼၼ်ႉၶႃႈၼေႃႈ။ ဢေႃႈ တေမီးဢၼ်ပၼ်တဵမ်သေ ဢမ်ႇပၼ်တဵမ်ၼၼ်ႉၵေႃႈ ယူႇတီႈဝႃႈ ႁဝ်းႁဵၼ်းႁူင်းႁဵၼ်းလႂ်ၼႆ ထႅင်ႈၵမ်းၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈမီးထႅင်ႈဢေႃႈ မိူၼ်ၼင်ႇဢၼ် ပေႃးဝႃႈငိုၼ်းတိုၼ်း ဢၼ်ႁဝ်းဢမ်ႇလႆႈၼႆၶႃႈၼေႃႈ ႁဝ်းဝၢင်းၵူၺ်းၵႃႈ ႁဝ်းၵေႃႈမီးငိုၼ်းဝႆႉၵမ်ႈၽွင်ႈယူႇၼႆတႄႉၸိုင် မၼ်းၵေႃႈမီးထႅင်ႈဢၼ်ပိူၼ်ႈႁွင်ႉဝႃႈ သူႇမီႇလူၼ်းၼႆၶႃႈၼေႃႈ။ ဢၼ်ၼၼ်ႉတႄႉပဵၼ်ယိမ်ၼၼ်ႉၶႃႈၼေႃႈ။ ယိမ်ယဝ်ႉၵေႃႈတေလႆႈတႅၼ်းၶိုၼ်း ၵူၺ်းၵႃႈဝႃႈ မၼ်းတႅၼ်းၶိုၼ်း ဢၼ်ပဵၼ် ဢိၼ်ႇထရႅတ်ႉၼႆႉ မၼ်းၵေႃႈဢမ်ႇၼမ် မိူၼ်ၼင်ႇဝႃႈ ပိူၼ်ႈႁွင်ႉဝႃႈ ၶီႈၼၼ်ႉၶႃႈၼေႃႈ မၼ်းၵေႃႈဢမ်ႇၼမ်ၼၼ်ႉၶႃႈၼေႃႈ။ မၼ်းၵေႃႈလီလိူဝ်သေ ဢၼ်တီႈႁဝ်းယိမ်ပိူၼ်ႈ ဢၼ်တီႈတၢင်းၼွၵ်ႈၼၼ်ႉၶႃႈၼေႃႈ။ ယဝ်ႉၵေႃႈ ပိူၼ်ႈၵေႃႈတေမီးၶၢဝ်းယၢမ်းပၼ်ၼၼ်ႉၶႃႈၼေႃႈ ဝႃႈ ပေႃးႁဝ်း မိူဝ်ႈႁဝ်းယၢမ်းတၢင်းတိုၵ်ႉႁဵၼ်းယူႇၼၼ်ႉ ႁဝ်းဢမ်ႇတွင်ႈပၼ်ၶိုၼ်း။ ပေႃးဝႃႈႁဝ်းႁဵၼ်းယဝ်ႉပုပ်ႉ ႁဝ်းမီးၼႆၵေႃႈ ႁဝ်းပၼ်ၶိုၼ်းၵေႃႈ တေဢမ်ႇမီးၶီႈၼမ်ႁင်။ ပေႃးႁဝ်းယူႇယူႇႁိုင်ဢႃႈ ပိူၼ်ႈတေမီးဝႃႈ တေလႆႈငိုၼ်းတိုၼ်းၼၼ်ႉ တီႈႁဝ်းယိမ်ၵႂႃႇၼႆႉ မွၵ်ႈၵႃႈႁိုဝ်ၼၼ်ႉၶႃႈၼေႃႈ။ ယိမ်ၵႂႃႇမွၵ်ႈ 150,000 ႁဝ်းတေလႆႈတႅၼ်းၼႂ်းၶၢဝ်းယၢမ်းၵႃႈႁိုဝ် 10 ပီႁႃႉ 5 ပီႁႃႉ ၼႆ ၸမ်ၸိူင်ႉၼႆၼႆၶႃႈၼေႃႈ။ ပေႃးဝႃႈ သူႇမီႇလူၼ်းၼႆႉႁႃႉ မၼ်းလီမဵဝ်းၼိုင်ႈၵေႃႈ မိူၼ်ၼင်ႇဝႃႈ ႁဝ်းၵေႃႈယိမ်ငိုၼ်းဢၼ်ၼၼ်ႉမႃး ႁႂ်ႈႁဝ်းမႃးႁဵၼ်း။ ပေႃးႁဝ်းပၼ်ၶိုၼ်းၵေႃႈ မိူၼ်ၼင်ႇႁဝ်းပၼ်တိုဝ်ႉတၢင်းၵူၼ်း ဢၼ်တီႈပိူၼ်ႈတၢင်ႇၵေႃႉ ဢၼ်တီႈပိူၼ်ႈၶႂ်ႈႁဵၼ်း ၸိူင်ႉၼင်ႇႁဝ်းၼၼ်ႉ မိူၼ်ၵၼ်ၼင်ႇၵဝ်ႇ။ ၵူၺ်းၵႃႈ သူႇမီႇလူၼ်းၼႆႉ မၼ်းၵေႃႈဢမ်ႇပၼ်မူတ်းမိူၼ်ၵၼ်။ မိူၼ်ၼင်ႇဝႃႈ ႁဝ်းလူဝ်ႇလႆႈမီးငိုၼ်းယူႇၵမ်ႈၽွင်ႈၼၼ်ႉၶႃႈၼေႃႈ။ မၼ်းၵေႃႈတေပဵၼ်ၸိူင်ႉၼႆ မိူၼ်ၼင်ႇဝႃႈ ႁဝ်းတၢင်ႇငိုၼ်းတိုၼ်း ဢၼ်တီႈပီႈဝႃႈမိူဝ်ႈၵႆႈ ဝၢင်းငိုၼ်းတိုၼ်း တီႈဝၢင်းၸုမ်းတၢင်ႇတီႈၼႆႉ ၶဝ်ၵေႃႈဢမ်ႇပၼ်မူတ်း ဢမ်ႇၸႂ်ႈၶႃႈ။ ၶဝ်ၵေႃႈပၼ်ၵမ်ႈၽွင်ႈ ႁဝ်းမီးၵႃႈထိူမ်ဢဝ်ၼႆ ဢၼ်ၼႆႉ ၵႃႈယူႇၵႃႈၵိၼ်ႁႃႉၼႆ ႁဝ်းၵေႃႈတေယွၼ်းယိမ်ငိုၼ်းတိုၼ်းဢၼ်ၼႆႉလႆႈၼႆ ပဵၼ်ၸိူင်ႉၼႆၼႆဢေႃႈ။ ၵေႃႈတေမီးၸိူင်ႉၼႆၶႃႈ။ ဢေႃႈၶႃႈ ၵေႃႈတီႈ သူႇမီႇယႃႇ တီႈႁဝ်းၵႂႃႇႁိမ်ငိုၼ်းသေ ၵေႃႈလႆႈႁဵၼ်းၼၼ်ႉၶႃႈၼေႃႈ ၵေႃႈတေမီး တေလႆႈတႅၼ်းၶိုၼ်းၸိူင်ႉႁိုဝ်ၽွင်ႈၼၼ်ႉပႄႉ။ မၼ်းၵေႃႈဢမ်ႇသုတ်းသဵင်ႈလႆႈၼၼ်ႉၶႃႈၼေႃႈ။ ႁဝ်းၵေႃႈႁဵၼ်းလႆႈ ပေႃးဝႃႈပိူၼ်ႈဢၼ်တၢင်ႇတီႈ ယူႇတီႈတူဝ်ႁဝ်းၼၼ်ႉၶႃႈၼေႃႈ။ ပေႃးဝႃႈႁဝ်းပႃးၸႂ်ၼႆ မၼ်းၵေႃႈတိုၼ်းတေလႆႈယူႇၼႆ ပီႈၶႂ်ႈပၼ်ႁႅင်းၸိူင်ႉၼႆၼႆၶႃႈၼေႃႈ။ ယဝ်ႉၵေႃႈ ၵၢၼ်ႁဵၼ်းႁူႉၼႆႉ မိူၼ်ဢမ်ႇၸႂ်ႈဝႃႈ ၼႂ်းၵၢၼ်ႁူင်းႁဵၼ်းၵူၺ်းၼၼ်ႉၶႃႈၼေႃႈ။ ပေႃးဝႃႈၼွင်ႉၼွင်ႉၶဝ်ယူႇၵႃႈတီႈၼႆႈၼႆႉၼႆႉ တီႈယူႇၼႂ်းမိူင်းထႆးၵေႃႈလီ ယူႇတီႈလႂ်ၵေႃႈယဝ်ႉ ႁႂ်ႈႁဝ်းႁဵၼ်းႁူႉ မိူဝ်ႈဢၼ်တီႈႁဝ်းယူႇ မိူၼ်ၼင်ႇႁဝ်းႁဵတ်းၵၢၼ်ၼႂ်းလၢၼ်ႉဢႃႁၢၼ်ႁႃႉ ႁဵတ်းၵၢၼ်ၸွမ်း ဢၼ်တီႈတူၼ်ႈမႆႉတူၼ်ႈတွၵ်ႇ ႁဵတ်းၵၢၼ်ၸွမ်းဢၼ်တီႈႁဝ်းယူႇၼႂ်းသူၼ်ႁႃႉၼႆႉ ႁဝ်းႁဵၼ်းႁူႉၵႂႃႇၼႆၵေႃႈ မၼ်းၵေႃႈပဵၼ်ပၢႆးပိင်ႇၺႃႇဢၼ်ၼိုင်ႈ တီႈႁဝ်းတေမႃးပူၵ်းပွင်တူဝ်ၸဝ်ႈၵဝ်ႇ ၼႂ်းဝၼ်းမိူဝ်းၼႃႈၼၼ်ႉၶႃႈၼေႃႈ။ တီႈၵၢၼ်ႁဵၼ်း ၵၢၼ်ၸၼ်ႉၸွမ်ၼႆႉၵေႃႈ မၼ်းၵေႃႈတေပဵၼ်ပၢႆးပိင်ႇၺႃႇဢၼ်ၼိုင်ႈ တီႈႁဝ်းတေမႃးပူၵ်းပွင်တူဝ်ၸဝ်ႈၵဝ်ႇမိူၼ်ၵၼ်ၼႆၶႃႈၼေႃႈ။ ၵၢၼ်ႁဵၼ်းႁူႉၼႆႉ ႁဵၼ်းလႆႈၵူႈဢၼ်ၼႆၶႃႈၼေႃႈ။ ႁႂ်ႈပီႈၼွင်ႉၶဝ်ၵူႈၵေႃႉ ၽႂ်လႂ်တီႈပၼ်ၶၢဝ်းယၢမ်းလႆႈၼႆၵေႃႈ ပေႃးဝႃႈၶႂ်ႈႁဵၼ်းၼႆၵေႃႈ သိုပ်ႇႁဵၼ်း ယႃႇပေဝႆႉဝူၼ်ႉဝႃႈ တူဝ်ၸဝ်ႈၵဝ်ႇၵႄႇယဝ်ႉ တူဝ်ၸဝ်ႈၵဝ်ႇႁဵၼ်းဢမ်ႇလႆႈၼႆၼေႃႈ။ ယဝ်ႉၵေႃႈ ဢၼ် ပေႃးဝႃႈႁဝ်း ၼႂ်းၵၢၼ်ႁဵၼ်းၼႆႉတႄႉ ယွၼ်ႉပိူဝ်ႈဝႃႈႁဝ်းမီးဢၼ်ပုၼ်ႈၽွၼ်းလၢႆလၢႆဢၼ် တီႈတေလူဝ်ႇသူင်ႇငိုၼ်းတၢင်းႁိူၼ်းမိူဝ်းႁႃႉၼႆ ၸိူင်ႉၼႆၼႆၵေႃႈ ႁဝ်းၵေႃႈလဵပ်ႈႁဵၼ်းဢၼ်မိူဝ်ႈႁဝ်းမီးယူႇၼၼ်ႉၵေႃႈ ယႃႇပေဝႆႉၶၢဝ်းယၢမ်းပဝ်ႇလၢႆၼၼ်ႉၶႃႈၼေႃႈ။ ႁဝ်းၵေႃႈလဵပ်ႈႁဵၼ်း လဵပ်ႈႁဵၼ်းမိူၼ်ၼင်ႇဝႃႈ ႁဵတ်းၵၢၼ်တီႈမိူဝ်ႈၵႆႈပီႈလၢတ်ႈၵႂႃႇဝႃႈ ယူႇၼႂ်းလၢၼ်ႉၵူၺ်တဵဝ်ႁႃႉ လၢၼ်ႉဢႃႁၢၼ်ၼၼ်ႉၼႆႉ ႁဝ်းၵေႃႈလဵပ်ႈႁဵၼ်းၵႂႃႇ ပေႃးဝႃႈမိူင်းႁဝ်း ႁဝ်းၵေႃႈ ပေႃးႁဝ်းပႃးၸႂ်ၼႆ ႁဝ်းၵေႃႈတေၸၢင်ႈပဵၼ်ၽူႈတီႈၶၢႆၵူၺ်တဵဝ်လႆႈႁင်းၵူၺ်းႁဝ်း လူၺ်ႈတီႈႁဝ်းၵေႃႈဢမ်ႇလႆႈပဵၼ်လုၵ်ႈလဵင်ႉပိူၼ်ႈၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈပၼ်ႁႅင်းၼွင်ႉၼွင်ႉၶဝ်ၼႆၶႃႈၼေႃႈ။ ႁဵတ်းၵၢၼ်ၵေႃႇသၢင်ႈၵေႃႈပဵၼ်ၵၢၼ်ဢၼ်ၼိုင်ႈမိူၼ်ၵၼ် လဵပ်ႈႁဵၼ်းမႃးမိူၼ်ၼင်ႇ ၼႃႈပီႈဝႃႈ ၸဵမ်ၸိူဝ်းၼႆႉ မိူင်းႁဝ်းၼႆႉၵေႃႈ ပိူၼ်ႈၵေႃႈပဵၼ်ပၢႆးပိင်ႇၺႃႇ ၸပ်းတိၼ်ၸပ်းမိုဝ်း ၸပ်းတိၼ်ၸပ်းမိုဝ်းမိူဝ်း ယဝ်ႉၵေႃႈ မိူဝ်းႁဵတ်းလႆႈလဵင်ႉလႆႈပဵၼ်တူဝ်ၸဝ်ႈၵဝ်ႇလႆႈၼႆၶႃႈၼေႃႈ။ ဢေႃႈၶႃႈ ၵေႃႈၶႂ်ႈၽၢၵ်ႇၼွင်ႉၶဝ်ၸိူင်ႉၼႆ ယႃႇဝႆႉမၢင်မၢင် ယဝ်ႉၵေႃႈ ၶတ်းၸႂ်ႁဵၼ်းၼၼ်ႉၶႃႈၼေႃႈ။ ႁဵၼ်းဢွၼ်ႊလၢႆႊၵေႃႈလႆႈၼႆၵေႃႈႁဵၼ်း ယဝ်ႉၵေႃႈ ႁဵၼ်းတၢင်းၼွၵ်ႈၵေႃႈလႆႈၼႆၶႃႈၼေႃႈ။ ပဵၼ်ၸိူင်ႉၼႆၶႃႈ။ ယဝ်ႉၵေႃႈ ၵမ်းလိုၼ်းသုတ်း ႁႂ်ႈၼွင်ႉၼွင်ႉႁဝ်းၶဝ် မၢင်ၵေႃႉၵေႃႈ တေတူၵ်းၸႂ် လၢႆလၢႆၸိူဝ်း လၢႆၵူႈလွင်ႈၼႆသေၵေႃႈယႃႇၼႆၶႃႈၼေႃႈ။ ႁႂ်ႈႁဝ်းဝူၼ်ႉဝႃႈ ႁဝ်းလူဝ်ႇလႆႈယူႇၵႂႃႇ ၸူဝ်ႈၶၢဝ်းယၢမ်းႁဝ်း တိုၵ်ႉမီးဢသၢၵ်ႈယူႇၼႆႉ ၶတ်းၸႂ်ႁဵတ်းသိင်ႇတီႈလီလီ။ ၶႂ်ႈႁဵၼ်းၼႆၵေႃႈ ႁဝ်းၶတ်းၸႂ်ႁဵၼ်း ႁဵတ်းၵၢၼ် ႁဝ်းၵေႃႈယင်းႁဵတ်းလႆႈယူႇ ႁဝ်းၵေႃႈယင်းမီးတိုဝ်ႉတၢင်းယူႇၼႆ ၶႂ်ႈၽၢၵ်ႇပၼ်ၼွင်ႉၼွင်ႉၶဝ်ၸိူင်ႉၼႆၼႆၶႃႈ။ တိုဝ်ႉတၢင်းမီးယူႇၶႃႈၼႃႇ လူဝ်ႇလႆႈဢဝ်ႁႂ်ႈလႆႈၶႃႈ။ ဢေႃႈၶႃႈ ၵေႃႈယုမ်ႇယမ်ဝႃႈၶႃႈၼေႃႈ ၶေႃႈမုၼ်းဢၼ်မိူဝ်ႈၼႆႉ ႁဝ်းၶႃႈလႆႈမႃးလၢတ်ႈၼႄပၼ် ၽူႈထွမ်ႇငိၼ်းႁဝ်းၶဝ်ၼႆႉ တေမီးၽွၼ်းလီယူႇၼႆၶႃႈၼေႃႈ။ ၵေႃႈသင်ၸိူဝ်ႉဝႃႈ ၽူႈထွမ်ႇငိၼ်းႁဝ်းၶဝ် ၶႂ်ႈႁူႉၵဵဝ်ႇလူၺ်ႈလွင်ႈ လႅင်ႇထုၼ်းၵေႃႈလီ ဢမ်ႇၼၼ်ၵေႃႈ ၵၢၼ်ႁဵၼ်းၼႂ်းမိူင်းထႆးၼႆႉၵေႃႈလီၼၼ်ႉၶႃႈၼေႃႈ ၵေႃႈ ၵပ်းသိုပ်ႇမႃးတီႈလၢႆးၵၢၼ်ႁဝ်း ဢမ်ႇၼၼ်ၵေႃႈ တီႈၸုမ်းပီႈၶဝ်ၼႆႉၵေႃႈလႆႈၼႆၶႃႈဢေႃႈ။ ဢေႃႈၶႃႈ ၵေႃႈဝၼ်းမိူဝ်ႈၼႆႉတႄႉၵေႃႈ ႁဝ်းၶႃႈတေသွင်ၵေႃႉၶႃႈၼေႃႈ တေယွၼ်းၵိုတ်းလိုဝ်ႈလၢႆးၵၢၼ်ၵႂႃႇတီႈၼႆႈၼႆၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။